လၢႆးတၢၼ်ႇၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ထူၺ်ႈတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸဵဝ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ ၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ၊ တၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆ။ လိူဝ်သေၵိူတ်ႇတၢႆၼႆႉ မၼ်းဢမ်ႇမီးဢၼ်လႂ်ၼႆႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉ မၼ်းၶႂ်ႈမွၵ်ႇၼႄလွင်ႈတၢင်းတီႈဝႃႈ တင်ႈတႄႇၸဵဝ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇၼႆႉ၊ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ႁဝ်းတႄႉ။ ဢၼ်ၼႆႉ ႁႂ်ႈႁဝ်းပေႃးႁူႉႁၼ်ပွင်ႇဝႃႈ ယၵ်ႉတူၺ်းတင်ႈတႄႇၸဵဝ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ႁဵတ်းႁိုဝ်ၸိူဝ်းလွင်ႈ။ ၵွပ်ႈၼၼ်လႄႈ ၸင်ႇလႆႈႁွင်ႉဝႃႈ ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ်။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ၵမ်းပေႃးယဝ်ႉ ဝူၼ်ႉတၢင်းလင်၊ ၵမ်းပေႃးယဝ်ႉ ဝူၼ်ႉတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တီႈဢၼ်မၼ်းၽူင်ႉပိဝ်ၵႂႃႇတၢင်းလင်ပူၼ်ႉမႃးၼၼ်ႉ မိူၼ်ၼင်ႇၵူၼ်းတၢႆ။ တီႈဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆ မိူၼ်ၼင်ႇၵူၼ်းၼွၼ်းလပ်း။ တီႈဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ ၼႆၵေႃႈ ႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ တီႈဢၼ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ယွၼ်ႉပိူဝ်ႈသင်လႄႈပဵၼ်ၼႆၼႆ ယွၼ်ႉပိူဝ်ႈဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈ ပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတႄႉ။ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈႁွင်ႉဝႃႈ ဢၼတ်ႉတ၊ ဢမ်ႇၸႂ်ႈၸႂ်ႁဝ်း။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ၸႂ်ဢမ်ႇလီ ပဵၼ်တုၵ်ႉၶ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶႂ်ႈလီလူႇလူႇ ၶႂ်ႈႁၢႆႉလူႇလူႇ။ တေဝႃႈလီတႄႉၵေႃႈဢမ်ႇၸႂ်ႈ၊ တေဝႃႈၸႃႉတႄႉၵေႃႈဢမ်ႇၸႂ်ႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၵေႃႉလႂ်ၵေႃႈၸိူၵ်ႈ ၵေႃႉလႂ်ၵေႃႈၶႂ်ႈလႆႈ။ ပေႃးပဵၼ်လႆႈတႄႉ ၶႂ်ႈဝႅၵ်ႇၵႂႃႇၵူႈတီႈၵူႈတၢင်းၼႃႇ၊ ၶႂ်ႈဝႅၵ်ႇၵိၼ် ဝႅၵ်ႇၼွၼ်း ဝႅၵ်ႇယၢင်ႈ ဝႅၵ်ႇပႆဢႃႈ။ ၵူၺ်းၵႃႈ မၼ်းသမ်ႉယူႇလႆႈႁိုင်၊ ၵမ်းပေႃးယဝ်ႉၵေႃႈ ႁၢႆၼင်ႇၵဝ်ႇ။ ဢၼ်ပျေႃႇမူၼ်ႈသိူဝ်းၼၼ်ႉ ဢၼ်တုၵ်ႉၶၼၼ်ႉၼႆႉ ပေႃးပဵၼ်လႆႈၼႆႉ ပေႃးၸၢင်ႈသိုဝ်ႉပႅတ်ႈ ပေႃးၶႂ်ႈသိုဝ်ႉပႅတ်ႈဢႃႈ၊ တိုၼ်းဢမ်ႇၶႂ်ႈထူပ်းၶႂ်ႈၺႃး တိုၼ်းဢမ်ႇၶႂ်ႈယိၼ်းဢမ်ႇၶႂ်ႈႁၼ်။ ၵူၺ်းၵႃႈ ပဵၼ်ႁိုဝ်ၵေႃႈ မၼ်းဢမ်ႇႁဵတ်းလႆႈ။ ၵူၼ်းႁဝ်း ပေႃးထိုင်မိူဝ်ႈတုၵ်ႉၶမႃးၼႆၵေႃႈ သမ်ႉၶႂ်ႈၵူဝ် ၶႂ်ႈထူပ်း ၶႂ်ႈၺႃးမႃး။ ၵေႃႈၼႆ သုၶလူႇလူႇ တုၵ်ႉၶလူႇလူႇၼႆၶႃႈ ၸႂ်ၶၢၼ်ႉ ၸႂ်ၵၢၼ်ႉၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ပေႃးၶႂ်ႈႁဵတ်း ၶႂ်ႈၶၢၼ်ႉ ၶႂ်ႈဢိူၼ်ႇမႃး ဢၼ်ၼႆႉႁွင်ႉဝႃႈ ထမ်ႇမတႃႇၶွင်လူင်လေႃးၵ။ ဢၼ်ၼၼ်ႉ ထမ်ႇမတႃႇၶွင်လူင်လေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵူၺ်းၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ ၼၼ်ႉၵေႃႈ မၼ်ႈၵိုမ်းၼင်ႇၵဝ်ႇ။ ဢၼ်တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၼႅတ်ႈၵူဝ်တိူဝ်ႉ ၼၼ်ႉၵေႃႈ မၼ်ႈၵိုမ်းၼင်ႇၵဝ်ႇ။ တီႈဢုပဵၵ်ႉၶႃႇ ပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၶၢၼ်ႉတိူဝ်ႉ ၼၼ်ႉၵေႃႈ မၼ်းမၼ်ႈၵိုမ်းၼင်ႇၵဝ်ႇ။ တႄႇဝႃႈ မၼ်းပဵၼ်ဢၼတ်ႉတ။ ဢၼ်တုၵ်ႉၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း ၼႆႉ ယွၼ်ႉဝႃႈဢမ်ႇမၼ်ႈၵိုမ်း ၸင်ႇလႆႈပဵၼ်တုၵ်ႉၶ၊ ယွၼ်ႉဝႃႈပဵၼ်တုၵ်ႉၶ ဢမ်ႇဝႃႈလႆႈ ၸင်ႇလႆႈႁွင်ႉဢၼတ်ႉတ။ ယွၼ်ႉဢၼ်သုၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ယွၼ်ႉဝႃႈဢမ်ႇမၼ်ႈၵိုမ်း ၸင်ႇလႆႈပဵၼ်တုၵ်ႉၶ၊ ယွၼ်ႉပိူဝ်ႈဝႃႈပဵၼ်တုၵ်ႉၶ ဢမ်ႇဝႃႈလႆႈ ၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတ။ ၵပ်းၵၢႆႇလူၺ်ႈလွင်ႈသၢမ်ပိူင်သၢမ်ဢၼ်ၼႆႉ မၼ်းလဵၼ်ႈလႄႇယူႇၸွမ်းႁဝ်း ၵူႈၶိင်ႇၵူႈၶၢဝ်းယၢမ်း ယူႇတီႈလႂ် သဝ်းတီႈလႂ် ၵႂႃႇတီႈလႂ် မၼ်းပူၼ်ႉဢၼ်ၼႆႉလႆႈ။ ႁဝ်းၵေႃႈ တိတ်းၸပ်းၵပ်းမၼ်းမႃးယူႇ ဢမ်ႇႁူႉၵႃႈႁိုဝ်။ ပေႃးႁဝ်းဢမ်ႇမႃးႁဵတ်းၵျၢင်ႉတိုဝ်းၵမ်တြႃးၼႆ ႁဝ်းၵေႃႈတေဢမ်ႇယႅၵ်ႈလႆႈၼင်ႇၵဝ်ႇ ဢၼ်လႂ်ပဵၼ်ဢၼ်လႂ်၊ ဢၼ်လႂ်ပဵၼ်ဢၼ်ႁၵ်ႉတူဝ်၊ ဢၼ်လႂ်ပဵၼ်ဢၼ်ႁၵ်ႉၸႂ်၊ ဢၼ်လႂ်ပဵၼ်ဢၼ်ႁၵ်ႉပျေႃႇ။ လွင်ႈတၢင်းတီႈႁဝ်းႁၵ်ႉယူႇၼၼ်ႉၼႆႉ တီႈတႄႉမၼ်းပိုင်ႈဢိင်လႆႈသေဢၼ်ၼႆႉၸိူဝ်းလွင်ႈ မၼ်းဢမ်ႇႁၵ်ႉႁဝ်း ႁဝ်းလႆႈႁၵ်ႉမၼ်းၼႃႇ၊ ႁဝ်းလႆႈတူၺ်းမၼ်းၼႃႇ မၼ်းဢမ်ႇတူၺ်းႁဝ်း။ ႁဝ်းလႆႈၵၢၼ်ႉပွတ်ႇ သုၵ်ႈ သီ ထူဝ်း သူၺ်ႈ လၢင်ႉ ၼုင်ႈ ႁၢင်ႈၶိူင်ႈပၼ်မၼ်းၼႃႇ။ ၵူၺ်းၵႃႈ မၼ်းသမ်ႉလုမ်းလႃးပၼ်ၼင်ႇၵဝ်ႇ။ ၼင်ႇႁိုဝ်မၼ်းတေဝူၺ်ႇ တေႁၢင်ႈ တေၸႃႉ၊ ၼင်ႇႁိုဝ်မၼ်းတေထဝ်ႈ တေၵႄႇ၊ ၼင်ႇႁိုဝ်မၼ်းတေပဵၼ် တေၸဵပ်း တေတၢႆၼႆႉ မၼ်းတိုၼ်းၶိုင်ပွင်ၵၢၼ်ယူႇ တင်းဝၼ်းတင်းဝၼ်းၼႃႇ။ ႁဝ်းသမ်ႉၵူဝ်မၼ်းပျႃးၼႆ လွင်ႈတၢင်းထဝ်ႈ တၢင်းပဵၼ် တၢင်းၸဵပ်း တၢင်းတၢႆၼႆႉၵေႃႈ ႁဝ်းၵေႃႈသမ်ႉႁူမ်ႇႁပ်ႉတပ်ႉဝႆႉ။ ဢၼ်လႂ်တပ်ႉလႆႈၵေႃႈ ႁဝ်းတပ်ႉမူတ်း၊ ဢၼ်လႂ်မၼ်းႁႄႉလႆႈၵေႃႈ ႁဝ်းႁႄႉမူတ်း။ ဢၼ်လႂ်မၼ်းပိၵ်ႉလႆႈၼႆ ႁဝ်းပိၵ်ႉမူတ်းဢႃႈ။ ၵူၺ်းၵႃႈ မၼ်းၼႆႉၶႂ်ႈပိုတ်ႇတိၵ်းတိၵ်း ႁဝ်းသမ်ႉၶႂ်ႈပိၵ်ႉယူႇတိၵ်းတိၵ်းၼၼ်ႉၼႃႇ။ တီႈပဵၼ်ပဵၼ်ၸိူင်ႉၼၼ်ၵႃႈ။ တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁဝ်းပေႃးႁူႉႁၼ်ပွင်ႇဝႃႈ ဢၼ်တီႈႁဝ်းၵၢၼ်ႉလုမ်းလႃး ၵၢၼ်ႉႁၵ်ႉမၼ်းယူႇၼၼ်ႉ ႁၵ်ႉမၼ်းမႃးသေႇသေႇ လုမ်းလႃးမၼ်းမႃးသေႇသေႇ ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းမီးလွင်ႈတၢင်းယုမ်ႇဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ဢၼ်ပျေႃႇမူၼ်ႈသိူဝ်းသႃႇၶွင်ႁဝ်း ၸိူင်ႉၼႆ။ ပေႃးမႃးၵွၵ်းဢွၵ်ႇတူၺ်းၼႂ်းလွၼ်ႉမၼ်းတႄႉတႄႉၼႆႉ မၼ်းတေတႄႉပျႃးၼႄတၢင်းပိူၵ်ႇ ႁဝ်းၵေႃႈသမ်ႉ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ထိုင်တၢင်းၼႂ်းၼႆၵေႃႈ ႁဝ်းၵေႃႈသမ်ႉ ႁူမ်ႇႁပ်ႉတပ်ႉဝႆႉပၼ်ထႅင်ႈ မၼ်းၵေႃႈသမ်ႉ ပျႃးဢွၵ်ႇတိၵ်းတိၵ်းၼႆၼႆႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းယႃႇလႆႈလႃးလႃး မၼ်းတိုၼ်းတေလႆႈႁူႉလႆႈႁၼ်လႆႈပွင်ႇ လွင်ႈတၢင်းထဝ်ႈ ႁဵတ်းၸိူင်ႉၵေႃႈ မၼ်းတိုၼ်းထဝ်ႈမႃးတိၵ်းတိၵ်းဢႃႈ။ လွင်ႈတၢင်းပဵၼ်ၼႆႉ ႁဵတ်းၸိူင်ႉၵေႃႈ တိုၼ်းပဵၼ်မႃးတိၵ်းတိၵ်းဢႃႈ။ လွင်ႈတၢင်းတၢႆၼႆႉၵေႃႈ ဢမ်ႇႁိုင်ၼၢၼ်းမႃးၼႆႉၵေႃႈ ႁူႉဝႃႈတိုၼ်းတေလႆႈတၢႆဢႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ လွင်ႈတၢင်းတၢႆၼႆႉ။ ၵွပ်ႈပိူဝ်ႈၼၼ်ဢႃႈ ၼင်ႇႁိုဝ်ႁဝ်းပေႃးတေၵိူတ်ႇသင်ႇဝေႇၵတြႃး ဢၼ်ဝႃႈၼၼ်ႉ ၶိုဝ်းႁဝ်းပေႃးထွမ်ႇၶဝ်ႈၸႂ်ဢဝ်လီလီ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်းၼၼ်ႉၼႃႇ။ ဢၼ်ႁဵတ်း ဢၼ်ၵျၢင်ႉ ဢၼ်တိုဝ်းၵမ်ၼႆႉ လူဝ်ႇႁဵတ်းၼမ်ၼမ်ဝႃႈ။ ပေႃးထွမ်ႇၼမ်ဢဝ်ၼမ်ၵေႃႈ ဢမ်ႇႁူႉတေဢဝ်ဢၼ်လႂ်ၼၼ်ႉၼႃႇ။ ထွမ်ႇတႄႉလူဝ်ႇထွမ်ႇႁႂ်ႈၶဝ်ႈၸႂ်ၼႆႉ ဢၼ်လႂ်မၼ်းပွင်ႇ တြႃးမၼ်းမႃးတီႈတူဝ်ႁႃႉ၊ တြႃးမၼ်းမႃးတီႈၸႂ်ႁႃႉ၊ မၼ်းမႃးတီႈဝေႇတၼႃႇႁႃႉၼႆၵေႃႈ ဢဝ်လွင်ႈတၢင်းဢၼ်ၼၼ်ႉၼၼ်ႉၼႆလႄႈ ၸုၼ်ႉၽႃႈဝၢင်းႁႂ်ႈလႆႈ။ မၼ်းမႃးတီႈတူဝ် ႁဝ်းယင်းတိုၵ်ႉယုမ်ႇဝႃႈပဵၼ်တူဝ်ယူႇၼႆၵေႃႈ ၸုၼ်ႉတူဝ်ႁႂ်ႈလႆႈ။ မၼ်းမႃးတီႈၸႂ်ၼႆ ႁဝ်းယင်းယုမ်ႇဝႃႈပဵၼ်ၸႂ်ယူႇ။ ယင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၸႂ်ယူႇၼႆၵေႃႈ ၸုၼ်ႉတီႈၸႂ်။ မၼ်းမႃးတီႈၸဵပ်းၼႆ ႁဝ်းယင်းယုမ်ႇယမ်ဝႃႈၼႆ ၸဵပ်းၼႆႉပဵၼ်ႁဝ်းယူႇၼႆၵေႃႈ ၸုၼ်ႉတီႈၸဵပ်းၼၼ်ႉၼႃႇ။ တြႃးၼႆႉၵေႃႈ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းပဵၼ်ဢၼတ်ႉတ။ သၽႃႇဝရုပ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလု။ သၽႃႇဝဝိၺ်ႇၺၢၼ်ႇၼၼ်ႉ မၼ်းပဵၼ်ၼၢမ်ႇ တီႈဢၼ်ႁူႉၸၵ်းၸဵပ်းၵႅၼ်ႇတူင်ႉတွၼ်ႈၼဵတ်းသၢၼ်ႇ။ သၽႃႇဝဝေႇတၼႃႇၼၼ်ႉၼႆႉ မၼ်းႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼဵတ်းသၢၼ်ႇ။ ထမ်းသၢမ်တူဝ်ၼႆႉ ပဵၼ်သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇ။ ပေႃးႁဝ်းႁတ်းၸုၼ်ႉလႆႈ ဝႃႈမၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ တႄႉဝႃႈ ႁႂ်ႈႁဝ်းပေႃးၶဝ်ႈၸႂ်ထွမ်ႇ ၶဝ်ႈၸႂ်လီလီၼႆ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇၼႆ ယႃႇပေထွမ်ႇဢၼ်ၽိတ်းဝႃႈ၊ မီးတႃလူဝ်ႇမေႃတူၺ်းၼႆ ယႃႇပေတူၺ်းဢၼ်ၽိတ်းဝႃႈ။ ဢဝ်လွင်ႈတၢင်းသဵင်ၼႆႉလႄႈ ႁဝ်းဢဝ်ၶိုၼ်းပွၵ်ႈၶိုၼ်းၵႂႃႇ မိူဝ်ႈဢၼ် 2500-600 ပူၼ်ႉမႃး မိူဝ်ႈမုၼ်ၶမ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်း ၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵႃႇသထေး လႆႈလူႇတၢၼ်းဝႆႉၼၼ်ႉ ၸွင်ႇတေမီးၼၢင်းၸၢင်ႈၵႃႈၸၢင်ႈၽွၼ်ႉဝႃႈ။ ၼႂ်းၽိင်ႈထုင်း ဢၼ်ၵူၼ်းမေႃၵႃႈမေႃၽွၼ်ႉမေႃလမ်း ပိူၼ်ႈႁွင်ႉဝႃႈ ပၢႆးမွၼ်းၼၼ်ႉၼႃႇ။ ပၢႆးမွၼ်းၼႆႉ ႁွင်ႉၽဵင်းႁွင်ႉၵႂၢမ်းႁႃႉ ၵႃႈၵႃႈၽွၼ်ႉၽွၼ်ႉလမ်းလမ်းႁႃႉၼႆ ပိူၼ်ႈႁွင်ႉပၢႆးမွၼ်းဝႃႈၼၼ်။ ၶူးၶဝ်ၼၼ်ႉသမ်ႉဝႃႈ ဢၼ်သူ မေႃၵႃႈမေႃၽွၼ်ႉ မေႃႁွင်ႉၽဵင်းၵႂၢမ်းၼၼ်ႉၼႆဝႃႈ ပေႃးသူတၢႆၵႂႃႇၼႆ သူတေၵႂႃႇပဵၼ်ၼၢင်းၽီဢေႃႈၼႆဝႃႈ။ သြႃႇၶဝ်လႅၼ်ၶဝ်ၸိူင်ႉၼၼ်ဝႃႈ။ မၼ်းၵေႃႈတိုၼ်းမီးလွင်ႈတၢင်းယုမ်ႇယမ်ဝႆႉၸိူင်ႉၼၼ် ၼင်ႇႁိုဝ်လႄႈ ပေႃးပိူၼ်ႈတေလီလူလီတူၺ်း ၼင်ႇႁိုဝ်လႄႈ ပိူၼ်ႈပေႃးတေႁုၼ်ႉႁုၼ်ႉၶူဝ်ၶူဝ် ၼင်ႇႁိုဝ်လႄႈ ပိူၼ်ႈပေႃးတေၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉၼႆၵေႃႈ မၼ်းၵေႃႈႁဵၼ်းႁူႉဢဝ်လွင်ႈတၢင်းႁွင်ႉၵႂၢမ်း လွင်ႈတၢင်းတီႈဢၼ်မၼ်းမေႃၵႃႈမေႃၽွၼ်ႉမေႃလမ်းၼၼ်ႉ မၼ်းၵေႃႈတင်ႈၸႂ်တင်ႈၶေႃးဢၼ်လႄႈ ၼင်ႇႁိုဝ်မၼ်းပေႃးတေႁၢင်ႈလီၼၼ်ႉၵႃႈ ပေႃးတဵၼ်ႈဢွၵ်ႇမႃး လမ်းဢွၵ်ႇမႃး ပေႃးႁွင်ႉၽဵင်းဢွၵ်ႇမႃးၼၼ်ႉ ၵိၼ်ၸရိူဝ်ႇၸရႃႇ ၼင်ႇႁိုဝ်လႄႈ ႁုၼ်ႇႁၢင်ႈၸဝ်ႈၵဝ်ႇၼႆႉ ပေႃးတေလီလူလီတူၺ်း ၼင်ႇႁိုဝ်လႄႈ သဵင်ၸဝ်ႈၵဝ်ႇၼႆႉ ပေႃးတေၶႅမ်ႉ မၼ်းဝႃႈၼႆၵေႃႈ မၼ်းၵေႃႈ လုမ်းလႃးတူဝ် လုမ်းလႃးလွင်ႈယူႇလွင်ႈသဝ်း လုမ်းလႃးလွင်ႈၵိၼ်မၼ်းၼၼ်ႉၼႃႇ။ ၵေႃႈလႆႈထိုင်ဝၼ်းၼိုင်ႈမႃးၼႆ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း သင်ႇထုၵ်ႇလႄႈ ၽြႃးပဵၼ်ၸဝ်ႈႁဝ်း တိုၵ်ႉႁေႃးတြႃးယူႇ မၼ်းၵေႃႈမီးလွင်ႈတၢင်းၶွင်ၶမ်ၸႂ်ဢၼ်ၼႆႉဝႃႈ ပဵၼ်တႄႉႁိုဝ် ဢမ်ႇပဵၼ်တႄႉႁိုဝ်ၼႆဝႃႈ မၼ်းဝၢင်ႇဝိူဝ်ႈဝႆႉဝႃႈ ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉႁိုဝ် ဢၼ်ပိူၼ်ႈဝႃႈႁဝ်းၼႆႉ ၼႆဝႃႈ။ ဢၼ်ၼႆႉ မၼ်းၵေႃႈဝႆႈသႃထိုင် မုၼ်ၶမ်းၽြႃးပဵၼ်ၸဝ်ႈၼႆလႄႈ ဢေႃႈ ဝႆႈသႃထိုင် မုၼ်ၶမ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၶႃႈ ၼႆဝႃႈ။ ၶႃႈၼၢင်းၼႆႉ ၼႆဝႃႈ ယွၼ်ႉပိူဝ်ႈဝႃႈ ပဵၼ်ၼၢင်းလမ်း ၼၢင်းႁွင်ႉၽဵင်းၵႂၢမ်း ပိူၼ်ႈႁွင်ႉဝႃႈ ပၢႆးမွၼ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႆဝႃႈ ၶူးသြႃႇႁဝ်းၶဝ် ၶႃႈႁဝ်းၶဝ်ၼႆႉဝႃႈ သင်ဝႃႈ ပေႃးၶႃႈႁဝ်းၶဝ်တၢႆၵႂႃႇၼႆၸိုင် တေလႆႈၵႂႃႇႁွတ်ႈမိူင်းၽီ ၼႆဝႃႈ ၸွင်ႇပဵၼ်တႄႉၶႃႈ မုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်လႆႈ ၼႆဝႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇပဵၼ်လႆႈၶႃႈလႃႇ ၼႆဝႃႈ။ မဵဝ်းဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ၵိလေႇသႃႇၼႆႉ မၼ်းပေႃးၼမ်ဝႆႉယူႇယဝ်ႉဢႃႈ။ ႁဝ်းသမ်ႉ ၼင်ႇႁိုဝ်ႁဝ်းၵႂႃႇၵႃႈၵႂႃႇၽွၼ်ႉ ၵႂႃႇႁွင်ႉၽဵင်းႁွင်ႉၵႂၢမ်း ႁႂ်ႈပိူၼ်ႈမီးၸႂ်တိတ်းၸႂ်ၸပ်းၸႂ်ပဵၼ် ၸိူင်ႉၼႆ။ ၼင်ႇႁိုဝ်လႄႈ ၵိလေႇသႃႇ ဢၼ်ပိူၼ်ႈပေႃးမီးၼမ်ဝႆႉယူႇယဝ်ႉ မၼ်းသမ်ႉမီးၽႄႈတိုၼ်းမႃးထႅင်ႈ။ ဢၼ်ၼႆႉၼႆႉ မၼ်းထႅင်ႈပၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ထႅင်ႈပၼ် တၼ်ႇႁႃႇ ၵိလေႇသႃႇၵူၺ်း ၼႆဝႃႈ။ မၼ်းဢမ်ႇၸႂ်ႈဝႃႈ ႁဵတ်းႁႂ်ႈၵူၼ်းၼႆႉ ၵတ်းယဵၼ်လႆႈ ၼႆဝႃႈ။ ယွၼ်ႉပိူဝ်ႈၼၼ် ပေႃးလႄႈ ၵိလေႇသႃႇၼႆႉ မၼ်းပေႃးမီးယူႇႁင်းမၼ်းယူႇယဝ်ႉၼႆ မိူၼ်ၼင်ႇၵႂႃႇထႅမ်ႁႅင်း ၼႂ်းသဵင် လႄႈသင် ၼႂ်းႁၢင်ႈလႄႈသင် ထႅင်ႈႁႅင်း ဢၼ်ႁႂ်ႈလီလူလီတူၺ်း လီၶႅမ်ႉ လိူဝ်ထႅင်ႈ သဵင်လီသဵင်ၶႅမ်ႉ။ ၵူၺ်းၵႃႈ သဵင်လီသဵင်ၶႅမ်ႉၼႆႉ ၵမ်ႈၼမ်ၼၼ်ႉ သဵင်ၽဵင်း သဵင်ၵႂၢမ်း သဵင်ပၢႆးမွၼ်းၼၼ်ႉ ဢၼ်မၼ်းလီထွမ်ႇ မၼ်းၵပ်းၵၢႆႇလူၺ်ႈလွင်ႈၸူႉလွင်ႈၸိူင်းၼႆႉ ၵပ်းၵၢႆႇလူၺ်ႈလွင်ႈတၢင်းႁၵ်ႉလူး။ ၸင်ႇဝႃႈ မီးႁူလူဝ်ႇမေႃထွမ်ႇၼၼ်ႉၼႃႇ။ သဵင်မၢင်မဵဝ်းၼႆႉ မၼ်းသမ်ႉၵပ်းၵၢႆႇလူၺ်ႈလွင်ႈတၢင်းႁၵ်ႉ ၵပ်းၵၢႆႇလူၺ်ႈလွင်ႈ ထႅမ်ႁႅင်းၵိလေႇသႃႇ။ သဵင်ၽဵင်းၵႂၢမ်းမၢင်မဵဝ်းၼႆႉသမ်ႉ ၵပ်းၵၢႆႇလူၺ်ႈလွင်ႈၸိူဝ်ႉၶိူဝ်းၼႃႇ ထႅင်ႈႁႅင်း တႃႇတေတိုၵ်းတေႃးၵၼ်။ ၽဵင်းၵႂၢမ်းမၢင်ၸိူဝ်ႉမၢင်မဵဝ်းၼၼ်ႉၼႆႉ မၼ်းသမ်ႉ ၵပ်းၵၢႆႇလူၺ်ႈလွင်ႈသၽႃႇဝၽိင်ႈထုင်းၼႆႉ။ ၵူၺ်းၵႃႈ ၵမ်ႈၼမ်ၼႆႉၼႆႉ ဢၼ်ႁဵတ်းႁႂ်ႈၵူၼ်းႁဝ်းၸပ်းဢူၵ်းၸပ်းၸႂ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈဢၼ်ႁၵ်ႉဢၼ်ႁုမ်ဝႃႈ ဢၼ်ၸူႉဢၼ်ၸိူင်းဝႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈ ပေႃးမီးလွင်ႈတၢင်းၵိလေႇသႃႇ တဵမ်ဝႆႉယူႇယဝ်ႉလႄႈ ပေႃးၵႂႃႇႁွင်ႉၼႆ မိူၼ်ၼင်ႇၵႂႃႇထႅင်ႈႁႅင်းပၼ်ၶဝ် ႁႂ်ႈၶဝ်မီးၸႂ်ၵိလေႇသႃႇယႂ်ႇၶိုၼ်ႈထႅင်ႈဝႃႈ။ ပေႃးပဵၼ်ၸိူင်ႉၼၼ်ၼႆ တႃႇဢၼ်သဵၼ်ႈတၢင်းမၼ်းတေၵႂႃႇ ဢၼ်ဝႃႈၼႆ မိူင်းၽီတႄႉ ယႃႇပေထၢမ်ယဝ်ႉၼႆဝႃႈ။ လိူဝ်သေလူင်းတၢင်းတႂ်ႈၵူၺ်းၼႆဝႃႈ၊ လိူဝ်သေၵႂႃႇပႄႇသီႇၽုမ်ႇမိၵူၺ်း ၼႆဝႃႈ၊ မၼ်းတေပဵၼ်လႆႈၸိူင်ႉႁိုဝ်ဝႃႈ တႃႇတေႁွတ်ႈထိုင်မိူင်းၽီၼၼ်ႉၼႆ။ ဢဝ်မၼ်းၵေႃႈႁွင်ႉႁႆႈတႅၵ်ႇဝႆႉဝႃႈ ဢလူဝ်း ပေႃးပဵၼ်ၼၼ်တႄႉ သြႃႇႁဝ်းဢၼ်သင်ႇသွၼ်ႁဝ်းမႃးၼႆႉ ၽိတ်းယဝ်ႉၼေႃႈ ၸိူင်ႉၼႆတႄႉ ၼႆဝႃႈ။ မၼ်းၸင်ႇတေႁူႉတူဝ်ဝႃႈ ဢေႃႈ ၵၢၼ်ဢၼ်ႁႂ်ႈပိူၼ်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း တဵၼ်ႈတဵၼ်ႈၵႃႈၵႃႈၽွၼ်ႉၽွၼ်ႉ ႁွင်ႉၽဵင်းႁွင်ႉၵႂၢမ်း ႁႂ်ႈပိူၼ်ႈၸႂ်တိတ်းၸႂ်ၸပ်းၸႂ်ပႅၼ်ႇၼႆႉ ဢေႃႈ မၼ်းၶႅမ်ႉလူးၼႆၼႆႉ မၼ်းၸင်ႇတေႁူႉဝႃႈၼႆ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသဵင် ၵပ်းၵၢႆႇလူၺ်ႈလွင်ႈသဵင်ၼႃႇ ၵွပ်ႈပိူဝ်ႈဝႃႈမၼ်း ႁေႃးၵႂႃႇ ၵပ်းၵၢႆႇလူၺ်ႈလွင်ႈသဵင်ၼႆႉ မၼ်းသမ်ႉၽႃႇယၢင်ႈၵႂႃႇ မၼ်းၵေႃႈဢွၵ်ႇမႃးၼၼ်ႉၼႃႇ။ ဢၼ်ၼႆႉၵေႃႈ မီးတူဝ်ယၢင်ႇပိူင်ၼိုင်ႈ။ ၵေႃႈၼႆ သွင်မႃးၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵတ်ႉသပၼႆႉ ၶဝ်ႈသူၼ်မႃႇၶမ်း ဢဝ်ၼိပ်ႉပၢၼ်ႇၵႂႃႇယဝ်ႉ။ ၵူၺ်းၵႃႈ ၵိုတ်းသေတီႈၵွင်းမူး ပိူၼ်ႈႁွင်ႉဝႃႈ ထၢတ်ႈတေႃႇၼၼ်ႉၼႃႇ။ ပိူၼ်ႈသမ်ႉႁဵတ်းသေတီႈၵွင်းမူးမႂ်ႇ ပိူၼ်ႈတေၵုမ်း ထၢတ်ႈတေႃႇပုတ်ႉထၶမ်း ၽြႃးပဵၼ်ၸဝ်ႈၵတ်ႉသပ ပိူၼ်ႈတေလႆႈဢွၼ်ၵၼ်မႃးတဵၵ်းၶမ်းတဵၵ်းသင်ၼၼ်ႉၵႃႈ။ ၵမ်းၼႆႉ ၸင်ႇလႆႈမီးသွင်ၵေႃႉၽူဝ်မေး ၶဝ်ၵေႃႈၶီႇလေႃႉမႃးဝႃႈ။ ပေႃးၶဝ်ၶီႇလေႃႉမႃး ၶဝ်ၵေႃႈဢဵၼ်းဢၢၼ်း တေဢဝ်ၶမ်းဢဝ်သင်ၼႆလႄႈ တေမႃးတဵၵ်း တေမႃးႁဵတ်းၸဝ်ႈတႃႇၼ ႁူမ်ႈပဵၼ်ၸဝ်ႈတႃႇၼ တဵၵ်းၶမ်း တဵၵ်းၶမ်းတီႈထၢတ်ႈတေႃႇပုတ်ႉထၶမ်း ၽြႃးပဵၼ်ၸဝ်ႈၼၼ်ႉ။ ယွၼ်ႉပိူဝ်ႈၼၼ်ၼႆလႄႈ ၶဝ်ၵေႃႈသမ်ႉၶီႇလေႃႉဝူဝ်းမႃးလႄႈ သမ်ႉမႃးၶိုတ်းႁၼ်ၸဝ်ႈရႁၢၼ်း ပႃးၼိုင်ႈတိုၵ်ႉပႆ ဝႆႉဢိၼ်ႇတြေႇမၼ်းလီလႄႈ မၼ်းလီလူလီတူၺ်းၼႃႇဝႃႈ။ တၢင်းၵႂႃႇတၢင်းလၢတ်ႈတၢင်း ႁဝ်းဝႃႈတၢင်းပႆတၢင်းသင်ၼၼ်ႉ ၵမ်းၼႆႉ ၽူဝ်မၼ်းသမ်ႉဝႃႈ ဢလူဝ်း ၸဝ်ႈပႃးၼႆႉၼႆႉ ပေႃးမိူၼ်ၼင်ႇ ပဵၼ်ၵူၼ်းၵႃႈ မိူၼ်ၼင်ႇၸၢင်ႈၵႃႈၼႆဝႃႈ။ မေးၵေႃႈ ၸႂ်ႈတႄႉၼေႃႈၼႆဝႃႈ။ ဢၼ်ၼႆႉ ၶဝ်လႆႈၽိတ်းဝၸီႇၵုသူဝ်ႇဢႃႈ။ ၵူၺ်းၵႃႈ ၶဝ်ၵေႃႈသမ်ႉလႆႈလူႇလႆႈတၢၼ်း ၵၢပ်ႈသွမ်းႁေလႄႈ ၶဝ်ၵေႃႈသမ်ႉသူးတွင်းၼင်ႇၵဝ်ႇဢႃႈ။ ၸၢတ်ႈၼႃႈပၢၼ် ၸၢတ်ႈတၢင်းၼႃႈမႃးၼၼ်ႉၼႆဝႃႈ ၵုသူဝ်ႇတီႈၶဝ် ၶဝ်လႆႈၵၢပ်ႈၶဝ်ႈသွမ်းပၵ်းသွမ်း ပၼ်ၸဝ်ႈႁဝ်းၼႆႉၼႆႉ ၼင်ႇဢၼ်တၢင်းႁူႉတၢင်းႁၼ် တီႈၸဝ်ႈၶဝ်မီးၼႆႉ ႁႂ်ႈၶႃႈၶဝ်ၵေႃႈ လႆႈႁူႉမိူၼ်ၼင်ႇသေၵမ်းဝႃႈလႄႈ ၵမ်းလိုၼ်းသုတ်းမႃးၼႆႉ ႁႂ်ႈလႆႈမၵ်ႉတြႃးၽူဝ်ႇတြႃးသေၵမ်းၼႆဝႃႈ သူးတွင်းၸိူင်ႉၼၼ်ဝႃႈ။ ၵမ်းၼႆႉ ပေႃးထိုင်ၵိူတ်ႇမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉၼႆႉ ၵေႃႉဢၼ်ပဵၼ်မေးမၼ်းၼၼ်ႉၼႆႉ သမ်ႉမႃးပဵၼ်သင်လႃႇ သမ်ႉမႃးပဵၼ်လုၵ်ႈဢၼ်ၵူၼ်းၸၢင်ႈၵႃႈဝႃႈ။ လွင်ႈၵႃႈလွင်ႈၽွၼ်ႉၼႆႉ ၵတ်ႉၶႅၼ်ႇၼႃႇဝႃႈ။ ၵမ်းၼႆႉ ပေႃးဝႃႈၼၢင်းၵႃႈၼၼ်ႉ မႃးၼႂ်းမိူင်းၼၼ်ႉယဝ်ႉၼႆၵေႃႈ ပိူဝ်ႈၵုသူဝ်ႇပႃႇရမီႇ ဢၼ်တေလႆႈႁဵတ်းသၢင်ႈဝႆႉပၼ်ၵၼ်လႄႈ မၼ်းၵေႃႈၸင်ႇတေၵႂႃႇႁၼ်ၸပ်းသႂ်ႇဢၼ်ၼၢင်းၵႃႈၼၼ်ႉ။ ၵွပ်ႈပိူဝ်ႈဝႃႈ ၼၢင်းဢၼ်မေႃၵႃႈမေႃၽွၼ်ႉၼၼ်ႉၼႆႉ မၼ်းသမ်ႉၵႂႃႇတူၵ်းယူႇတီႈၸိူဝ်ႉၶိူဝ်းၸၼ်ႉတႅမ်ႇဝႃႈ၊ ၶဝ်သမ်ႉပဵၼ်ၸိူဝ်ႉၶိူဝ်းသထေးၼၼ်ႉၼႃႇ။ မဵဝ်းၽိင်ႈထုင်းၵလႃးၼႆႉ ၶဝ်ဢမ်ႇဢဝ်ၵၼ်ဝႃႈ၊ ၶိူဝ်းလႂ်ၶိူဝ်းၼၼ်ႉဢဝ်ၵၼ်ဝႃႈ။ ၵူၼ်းၸၼ်ႇထႃႇၼႆႉၵေႃႈ ဢဝ်ၵူၼ်းၸၼ်ႇထႃႇ၊ ၵူၼ်းပုင်ႇၼႃးၵေႃႈ ဢဝ်ၵူၼ်းပုင်ႇၼႃးဝႃႈ၊ ၵူၼ်းသထေးၵေႃႈ ဢဝ်ၵူၼ်းသထေးဝႃႈ၊ ၵူၼ်းၶုၼ်ၵေႃႈ ဢဝ်ၵူၼ်းၶုၼ်ဝႃႈ၊ ၶဝ်ဢမ်ႇသိုပ်ႇၵၼ်ဝႃႈ။ မဵဝ်းလႂ်ၵေႃႈ မဵဝ်းၼၼ်ႉသိုပ်ႇၵၼ်ဝႃႈ။ ၵွပ်ႈပိူဝ်ႈဝႃႈ ယၢတ်ႇ ၼမ်ႉယၢတ်ႇၸၢတ်ႈၵွၼ်ႇ လႆႈႁဵတ်းႁင်း လႆႈႁဵတ်းၵၼ်ဝႆႉလႄႈ မၼ်းတိုၼ်းၸႂ်ဢမ်ႇလီဝႃႈ ၶႂ်ႈလႆႈဢႃႈ။ ပေႃးၵႂႃႇႁၼ်ၼၢင်းၼၼ်ႉၵေႃႈ မၼ်းတိုၼ်းၶႂ်ႈလႆႈၵမ်းလဵဝ်ဝႃႈ လုၵ်ႈသထေးၼၼ်ႉ။ ၵေႃႉၽူဝ်မၼ်းသမ်ႉမႃးၵိူတ်ႇပဵၼ်လုၵ်ႈသထေးၼႃႇ။ ၵမ်းၼႆႉ ပေႃႈၶဝ်မႄႈၶဝ်ၵေႃႈ ဢလူဝ်း တေႁဵတ်းႁိုဝ်ၼၼ်ႉၼႆႉ မီးၼႃႈမီးတႃဢိတ်းဢႃႈ။ ႁဝ်းသမ်ႉပဵၼ်လုၵ်ႈသထေး ႁဝ်းသမ်ႉတေၵႂႃႇသိုပ်ႇၵူၼ်း ၸၢင်ႈၵႃႈၸၢင်ႈၽွၼ်ႉ ပဵၼ်ၸၼ်ႇထႃႇၵူၺ်းၼႆႉ။ သင်ဝႃႈမိူဝ်ႈၶႂ်ႈလႆႈတႄႉၼႆၵေႃႈ ၵႂႃႇယူႇၸွမ်းမၼ်း။ ၵမ်းၼႆႉ ပေႃႈဢၼ် ၵူၼ်းဢၼ်ၵႃႈၽွၼ်ႉၼၼ်ႉၼႆၵေႃႈ သမ်ႉဝႃႈၸိူင်ႉႁိုဝ်ၼႆ ပေႃးတေႁဵတ်းပႂ်ႉတႄႉ ဢမ်ႇပၼ်ႁဵတ်းဝႃႈ။ ပေႃးၶႂ်ႈလႆႈတႄႉတႄႉၵေႃႈ မႃးႁဵတ်းၶူၺ်လႄႈၼႆဝႃႈ။ ၵွပ်ႈပိူဝ်ႈဝႃႈ မီးလုၵ်ႈယိင်းၵေႃႉလဵဝ်ၵူၺ်းၼႆဝႃႈ။ ပေႃးလုၵ်ႈယိင်းဢမ်ႇမီးမႃးၼႆ တႃႇတေႁဵတ်းလဵင်ႉလူလုမ်းလႃးပေႃႈမႄႈတႄႉ ဢမ်ႇမီးၽႂ်လဵင်ႉလူလုမ်းလႃးၼႆဝႃႈ။ မၼ်းၵေႃႈၶၢမ်ႇ ၸုၼ်ႉသထေးမၼ်းၼႆႉယဝ်ႉၵေႃႈ ၵႂႃႇယူႇၸွမ်းၼၢင်းၼၼ်ႉဝႃႈ။ ပေႃးၵႂႃႇယူႇ ႁိုင်ပဵၼ်ႁိုင်မႃးၼႆႉ ၵႂႃႇ ပျႃးတင်းမိူင်းၼၼ်ႉမိူင်းၼႆႉ မၼ်းၵေႃႈလႆႈမိူဝ်းၸွမ်းၼၼ်ႉၼႃႇ။ မေးမၼ်းၼႆႉ ပဵၼ်ၵူၼ်းၸၢင်ႈၵႃႈၼႆႉ ၵႃႈၽွၼ်ႉၽွၼ်ႉၼၼ်ႉ မၼ်းၵေႃႈပဵၼ်ၵူၼ်းႁဵတ်းၵႂႃႇႁဵတ်းမႃး မီးလုၵ်ႈမႃးၼႆႉၵေႃႈ မၼ်းၵေႃႈပဵၼ်ၵူၼ်းလုမ်းလႃးလုၵ်ႈဢွၼ်ႇ ပဵၼ်ၵူၼ်းလုမ်းလႃး ၵဵပ်းၶူဝ်းၵဵပ်းသင် သၵ်ႉၽႃႈၶူဝ်းလဵင်းၼၼ်ႉၵႃႈ။ ၵမ်းၼႆႉ ႁိုင်ၵႂႃႇႁိုင်မႃးၼႆႉ မေးမၼ်းသမ်ႉၵိူဝ်ႉမၼ်းဝႃႈ ၵၢၼ်သင်ၵေႃႈဢမ်ႇမေႃႁဵတ်းၼႆဝႃႈ ၵုမ်ႇၵမ်ဢမ်ႇမေႃႁဵတ်း လဵင်ႉလုၵ်ႈ သၵ်ႉၽႃႈသၵ်ႉၶူဝ်း မၼ်းၵေႃႈတေၵႆႉၵိူဝ်ႉၵိူဝ်ႉၵိူဝ်ႉ ၵႆႉဝႃႈၶိတ်ႈဝႃႈပၢႆၽူင်တိၵ်းတိၵ်းဢႃႈ ၵၢၼ်သင်ၵေႃႈဢမ်ႇမေႃႁဵတ်းဢီႈမဵဝ်းၼႃႇ လိူဝ်သေဝႃႈ တူၺ်းလုၵ်ႈၼႆႉ လိူဝ်သေဝႃႈ သၵ်ႉၶူဝ်းသၵ်ႉလဵင်းၵူၺ်းဝႃႈ ၵၢၼ်တၢင်ႇမဵဝ်း ဢၼ်ႁႃလဵင်ႉတွင်ႉလဵင်ႉသူပ်းၼႆႉ ပေႃးဢမ်ႇမေႃၼႆဝႃႈ မၼ်းၵေႃႈတေၵိူဝ်ႉသႂ်ႇၽူဝ်မၼ်းၵႃႈ ၵွပ်ႈပိူဝ်ႈမၼ်းသမ်ႉပဵၼ်ၵူၼ်းႁႃလဵင်ႉၽူဝ်မၼ်းၼၼ်ႉၼႃႇ။ ဝႃႈမႃးၸိူင်ႉၼၼ်ဝႃႈ ဢဝ်မၼ်းၸႂ်ဢမ်ႇလီဝႃႈ ဢလူဝ်း ပေႃးဝႃႈၵဝ်ပဵၼ်တၢၼ်ႇၼႆႉတၢၼ်ႇလိူဝ်မႃးၵေႃႈ ၵဝ်ၵၢၼ်ႉႁၵ်ႉမၼ်း ၵဝ်ပဵၼ်သထေး ပဵၼ်လုၵ်ႈသထေးတင်းၵေႃႉၼႆႉ ၵဝ်ယင်းၶၢမ်ႇၽၢတ်ႇပေႃႈၽၢတ်ႇမႄႈၵဝ်လႄႈ ၵွပ်ႈပိူဝ်ႈၵဝ်ႁၵ်ႉမၼ်းၼႆႉ ၵဝ်မႃးယူႇၸွမ်းမၼ်းၼႆႉ သမ်ႉမႃးဝႃႈႁင်းၵဝ်ၸိူင်ႉၼႆတႄႉ မၼ်းၵေႃႈၸႂ်လမ်ဝႃႈ မၼ်းၵေႃႈဢမ်ႇယွမ်းဝႃႈ။ ပေႃးပဵၼ်ၼၼ်မႃးၼႆႉ မၼ်းၸင်ႇတေၵႂႃႇယွၼ်းၶႂၢင်ႉတီႈပေႃႈၼၢႆးမၼ်းဝႃႈ ၶႅၼ်းတေႃႈသွၼ်မၼ်းၶႃႈၼိုင်ႈလူး ဢၼ်မေႃၵႃႈမေႃၽွၼ်ႉၼႆႉ ၼႆဝႃႈ ၶႃႈၶႂ်ႈမေႃ ၼႆဝႃႈ။ ဝႃႈၵႂႃႇဝႃႈမႃးၵေႃႈ ပေႃႈၼၢႆးမၼ်းၵေႃႈ သမ်ႉသွၼ်မၼ်းတႄႉ။ ပေႃးဝႃႈမၼ်းသွၼ်မၼ်းတႄႉၼႆ မၼ်းၵႃႈမၼ်းၽွၼ်ႉၼႆႉ ၵတ်ႉၶႅၼ်ႇၼင်ႇၵဝ်ႇဢႃႈ။ လွင်ႈတၢင်းၵႃႈတၢင်းၽွၼ်ႉမၼ်းၼၼ်ႉ ၵေႃႈလႆႈမီးဝၼ်းၼိုင်ႈမႃးၼႆႉ မၼ်းတေဢဵၼ်းဢၢၼ်းမႃးၵႃႈတီႈမိူင်း ဢၼ်တီႈမၼ်းၵိူတ်ႇၼၼ်ႉ။ ထိုင်ၵၢင်ၼႂ်ၸဝ်ႉမႃးၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၸင်ႇလႆႈဢဝ်ၺၢၼ်ႇသပ်ႉပၺ်ႇၺုတၺၢၼ်ႇ ယၵ်ႉတူၺ်းဝႃႈ ၼႂ်းဝၼ်းမိူဝ်ႈၼႆႉၼႆႉ တေလႆႈၵႂႃႇၶျွတ်ႈၽႂ်ၼႆ ၸင်ႇလႆႈၽုတ်းဢွၵ်ႇမႃးတီႈလုၵ်ႈၸၢႆးသထေးၼၼ်ႉဝႃႈ ဢၼ်ၸၢင်ႈပဵၼ်ၸၢင်ႈၵႃႈၼၼ်ႉဝႃႈ။ ဢေႃႈ မၼ်းၸင်ႇလႆႈၵႂႃႇ ၽြႃးပဵၼ်ၸဝ်ႈႁဝ်းၵေႃႈ ၵမ်းၼႆႉ ပိူၼ်ႈလႆႈယိၼ်းၸိုဝ်ႈဝႃႈ လုၵ်ႈၸၢႆးသထေး ဢၼ်တီႈပၢႆႈၵႂႃႇယူႇၸွမ်း မေးၼၢင်းၵႃႈမၼ်းၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းတေမႃးၵႃႈၼႂ်းမိူင်းႁဝ်းဝႃႈၼႆ ၵွပ်ႈပိူဝ်ႈၸိုဝ်ႈသဵင်မၼ်းလိုဝ်းလင်ၼႃႇဝႃႈ လွင်ႈတၢင်းၵႃႈတၢင်းၽွၼ်ႉၼႆႉ ၽႂ်ၵေႃႈၶႂ်ႈႁၼ်ဝႃႈ တင်းဝၢၼ်ႈတင်းမိူင်းၼႆႉ ဢွၼ်ၵၼ်မႃးတူၺ်းဝႃႈ မၼ်းဢမ်ႇၸႂ်ႈၵႃႈယူဝ်းယူဝ်း မိူၼ်ႁဝ်းမိူဝ်ႈလဵဝ်ၵႃႈ ၵႃႈပေႃးၶိုၼ်ႈထိုင်ၼိူဝ်တူၼ်ႈမႆႉတူၼ်ႈတွၵ်ႇ တႆႇၼိူဝ်ၸိူၵ်ႈၼိူဝ်သင်ၵေႃႈလႆႈၼၼ်ႉၼႃႇၼႃႇ ၼႂ်းပပ်ႉၼႂ်းလိၵ်ႈၼႂ်းၸၢမ်းၼႆႉ ၶဝ်ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းမိူဝ်းယဝ်ႉၼႆႉ ၵွပ်ႈပိူဝ်ႈၽုင်းတၶူဝ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းငၢႆႈငၢႆႈလူး သပ်ႉပၺ်ႇၺုတၺၢၼ်ႇ ဢၼ်ဝႃႈၼၼ်ႉ မၼ်းၵေႃႈယုမ်ႇဝႃႈ ပိူၼ်ႈတေမႃးတူၺ်းမၼ်းၼၼ်ႉၼႃႇ။ ၵမ်းၼႆႉ ထိုင်ၽြႃးပဵၼ်ၸဝ်ႈႁဝ်းမိူဝ်းႁေႃးတြႃးယဝ်ႉၼႆႉၼႆႉ ၵူၼ်းဢၼ်ၵႂႃႇတူၺ်းမၼ်းၵႃႈၼႆႉ ဢမ်ႇမီးဝႃႈ။ ၵူၼ်းၵႂႃႇတူၺ်းမၼ်းၵႃႈၼႆႉ ဢမ်ႇမီးဝႃႈ။ ပေႃးၵူၼ်းၵႂႃႇတူၺ်းမၼ်းၵႃႈ ဢမ်ႇမီးယဝ်ႉၼႆႉၼႆႉ ပိူၼ်ႈသမ်ႉၸူၼ်းဢွၼ်ၵၼ်မႃးထွမ်ႇတြႃးဝႃႈ။ ဢဝ်မၼ်းတူၵ်းၸႂ် ဢဝ်မၼ်းဢၢမ်းဝႃႈ ဢလူဝ်း ၵဝ်ပေႃးမေႃၵႃႈမေႃၽွၼ်ႉ ပေႃးတၢၼ်ႇၼႆႉၼႆႉ ၽႂ်ဢမ်ႇတူၺ်းၵဝ်ၼေႃႈ ၼႆဝႃႈ။ မၼ်းၵေႃႈဝူၼ်ႉ ၶုၵ်းၸႂ်လႆႈၶဝ်ႈမႃးၼႂ်းၸႂ်မၼ်းၼႆလႄႈ မိူဝ်ႈဢၼ်ၶၢဝ်းယၢမ်းမၼ်းၵိူတ်ႇသင်ႇဝေႇၵတြႃး ယူတ်းယွၼ်ႇမႃႇၼတူဝ်ၸဝ်ႈၵဝ်ႇယဝ်ႉၼႆၸိုင် ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဢဝ်ၺၢၼ်ႇ ဢဝ်ၽုင်းတၶူဝ်းမၼ်းၸဝ်ႈၼႆႉလႄႈ ၵႂႃႇသွၼ်မၼ်းဝႃႈ တူၺ်းလႄႈ ၼႆဝႃႈ။ ယွၼ်ႉပိူဝ်ႈသဵင် ယွၼ်ႉပိူဝ်ႈႁၢင်ႈ ဢၼ်ႁဝ်းလႆႈတုၵ်ႉၶမႃးၼႆႉ ယွၼ်ႉပိူဝ်ႈၼႆယဝ်ႉ ၼႆဝႃႈ။ လွင်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ် တၢင်းလင်ပူၼ်ႉမႃးၼၼ်ႉလႄႈသင် ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉလႄႈသင် ဢၼႃႇၵၢတ်ႈတၢင်းၼႃႈၼၼ်ႉလႄႈသင် ၼႆ ဢမ်ႇၼၼ်ၵေႃႈ ဢတိတ်ႈၵႃႇလပူၼ်ႉမႃးၼႂ်းပၸ်ႉၸုပၼ်ႇလႄႈ ဢၼႃႇၵၢတ်ႈတၢင်းၼႃႈၼၼ်ႉ သၢမ်ပိူင်သၢမ်ဢၼ်သၢမ်ပႃးၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ဢဝိၸ်ႉၸႃႇတၼ်ႇႁႃႇဢွၼ်ႁူဝ်လႄႈ ၵွပ်ႈပိူဝ်ႈယွၼ်ႉမီးၵႂၢမ်းယၢၵ်ႇၶႂ်ႈပဵၼ်လႄႈ ၸင်ႇတေဢွၼ်ႁဝ်းတုၵ်ႉၶၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈလွင်ႈ သဵင်ႁၢင်ႈ လွင်ႈတၼ်ႇႁႃႇၵိလေႇသႃႇ ၵႂၢမ်းယၢၵ်ႇၶႂ်ႈပဵၼ် ၵွပ်ႈပိူဝ်ႈႁူၼၼ်ႉၼႃႇ ၸိူၵ်ႈသဵင်ဢၼ်လီ ၵွပ်ႈပိူဝ်ႈတႃၼၼ်ႉၼႃႇ ႁၼ်ႁၢင်ႈဢၼ်လီၼၼ်ႉၼႃႇ ဢဝ်မၼ်းၶဝ်ႈဢူၵ်းၶဝ်ႈၸႂ်ၵႂႃႇလႄႈ လႆႈတြႃးၵႂႃႇဝႃႈ ဢၼ်ၼႃႇ ၵူၼ်းၵႃႈၼၼ်ႉၵေႃႈ ဝၢႆးသေၼၼ်ႉမႃး ဢမ်ႇႁိုင်ၼၢၼ်းမႃးၼႆႉၵေႃႈ မၼ်းၵေႃႈၵျၢင်ႉတိုဝ်းၵမ်တြႃး ဢမ်ႇႁိုင်ၼၢၼ်း ပဵၼ်ရႁၢၼ်းတႃႇၵႂႃႇၼင်ႇၵဝ်ႇ။ ဝၢႆးသေၼၼ်ႉမႃး မေးမၼ်းၵေႃႈပဵၼ်ၼၼ်ၼင်ႇၵဝ်ႇဢႃႈ။ ဝၢႆးသေလုၵ်ႈမၼ်းယႂ်ႇမႃးၼႆႉၵေႃႈ ၶဝ်မႃးၶဝ်ႈၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၵေႃႈ လႆႈတြႃးၵႂႃႇၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်လႆႈၽိတ်းဝၸီႇ ဢၵုသူဝ်ႇဝႆႉဝႃႈ။ ၶဝ်ၵေႃႈႁၢင်ႈ ဝႃႈႁၢင်ႈၸဝ်ႈရႁၢၼ်းၼၼ်ႉၼႃႇ ပေႃးမိူၼ်ၼင်ႇၵူၼ်းၵႃႈၼၼ်ႉၼႃႇ ပႆၵႂႃႇပႆမႃးၼၼ်ႉ။ ၸဝ်ႈရႁၢၼ်းၼၼ်ႉၼႆႉ သမ်ႉပဵၼ်ၸဝ်ႈရႁၢၼ်းတႃႇဝႃႈ ၵုသူဝ်ႇတၢင်းလီ တီႈၶဝ်လႆႈၵႂႃႇပဵၼ်ၸဝ်ႈတႃႇၼၵုမ်း သေႇတီႇၵွင်းမူး ၸဝ်ႈမႁႃႇၵတ်ႉသပၼႆႉလႄႈ ႁဵတ်းႁႂ်ႈၶဝ်မႃးၵိူတ်ႇပဵၼ်ၵူၼ်းႁၢင်ႈလီႁၢင်ႈငၢမ်းဝႃႈ။ လိူဝ်သေၼၼ်ႉ ၶဝ်သမ်ႉလႆႈသူးတွင်းမုင်ႈမွင်းဝႃႈ ၼင်ႇဢၼ် ထမ်းတြႃးတီႈၸဝ်ႈႁဝ်းၶဝ်လႆႈၼႆႉ ၶႃႈႁဝ်းၶဝ်ၵေႃႈ ႁႂ်ႈလႆႈႁေၵမ်းဝႃႈ ၵမ်းလိုၼ်းသုတ်းမႃးၼႆႉ ႁႂ်ႈလႆႈမၵ်ႉတြႃး ၽူဝ်ႇတြႃးႁေၵမ်းၼႆႉ။ ၵွပ်ႈပိူဝ်ႈၸဝ်ႈဢၼ်လႆႈႁပ်ႉ ၶူဝ်းလူႇတၢၼ်းၼႆႉ သမ်ႉပဵၼ်ၸဝ်ႈရႁၢၼ်းတႃႇၼႆလႄႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ၶဝ်ၵေႃႈတူၵ်းပဵၼ်ဢရိယႃႇ ပဵၼ်ရႁၢၼ်းတႃႇၵႂႃႇၼင်ႇၵဝ်ႇ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ သဵင် ၵပ်းၵၢႆႇလူၺ်ႈလွင်ႈသဵင်လွင်ႈႁၢင်ႈၼၼ်ႉ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း ဢၼ်ဝႃႈၼၼ်ႉ၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်းၼၼ်ႉၼႃႇ။ ထွမ်ႇယဝ်ႉ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး၊ တူၺ်းယဝ်ႉၼႆ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး။ ပေႃးထွမ်ႇယဝ်ႉ ႁဵတ်းႁႂ်ႈၸႂ်ၵိလေႇသႃႇ တူဝ်းတိုၼ်း ယႂ်ႇၼမ်ၶိုၼ်ႈၼႆႉ မၼ်းပဵၼ်တြႃးဝႃႈ။ တူၺ်းယဝ်ႉ သမ်ႉႁဵတ်းႁႂ်ႈၸႂ်ၵိလေႇသႃႇၼၼ်ႉ ယႂ်ႇၶိုၼ်ႈ ဢၼ်ဝႃႈၼႆႉ မၼ်းပဵၼ်မၵ်ႉတႃတြႃးဝႃႈ၊ မၼ်းဢမ်ႇၸႂ်ႈပဵၼ်ႁူတြႃး မၵ်ႉတႃတြႃးဝႃႈ။ ပေႃးႁဝ်းထွမ်ႇယဝ်ႉ ၼင်ႇႁိုဝ်လႄႈ ႁဝ်းတေၵိူတ်ႇသင်ႇဝေႇၵတြႃး၊ ၼင်ႇႁိုဝ်လႄႈ တေဢိမ်ႇ တေဝိူဝ်ႇ တေၸၢၼ်ႈ ၼႂ်းလွင်ႈတၢင်းၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ၼင်ႇႁိုဝ်တူၺ်းၵႂႃႇယဝ်ႉလႄႈ ပေႃးတေၵိူတ်ႇသင်ႇဝေႇၵတြႃး လူဝ်ႇမေႃဢိမ်ႇမေႃဝိူဝ်ႇ လွင်ႈဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ ပဵၼ်လွင်ႈတၢင်းတုၵ်ႉၶ ၶၢၼ်ၸႂ်လူင် ဢၼ်ဝႃႈၼၼ်ႉ။ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉလွင်ႈတၢင်း ၵိူတ်ႇထဝ်ႈပဵၼ်တၢႆၼၼ်ႉၼႆၵေႃႈ ႁဝ်းဝႃႈၵူႈၵေႃႉၵေႃႉၼႆၵေႃႈ ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ မၼ်းတေလပ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇလႆႈႁူႉၸၵ်းဢၵျူဝ်းတုၵ်ႉၶ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ဢၵျွင်းတုၵ်ႉၶၼႆႉ ယွၼ်ႉႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ၼင်ႇႁိုဝ်လႄႈ မၼ်းတေလပ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆ တေလႆႈဢဝ်မၵ်ႉၵသဵတ်ႈၸႃႇ၊ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၶၼ်ႇထႃႇၶွင်ၵဝ် မၼ်းပဵၼ်ဢၼတ်ႉတ။ တေလႆႈဢဝ်သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။